တွၼ်ႈ ဢပုမ်ႇဢလွင်းၸၢႆးတူဝ်လမ်။ တွၼ်ႈတႃႇတေၶဝ်ႈတူၺ်းၼႆ ၸွႆႈၵူတ်းလၢႆႉ ၵူတ်းသျႄးပၼ်ၽွင်ႈၶႃႈ။ မီးပွၵ်ႈၼိုင်ႈ ၼႂ်းမူႇဝၢၼ်ႈဢွၼ်ႇတီႈၼိုင်ႈ မီးသွင်ၵေႃႉၽူဝ်မေး ၶဝ်သွင်ၵေႃႉတႄႇၼႃႈႁိူၼ်းၸွမ်းၵၼ်မႃးႁိုင်လႄႈ ၶဝ်သွင်ၵေႃႉၵေႃႈဢမ်ႇမီးလုၵ်ႈ။ ၶဝ်ၵေႃႈမႃးဢုပ်ႇၵၼ်ဝႃႈ ၶဝ်ၶႂ်ႈမီးလုၵ်ႈၼႆသေ ၽူဝ်မၼ်းၵေႃႈ ၸင်ႇထၢမ်မေးမၼ်းဝႃႈ တီႈၼႃႈမူႇဝၢၼ်ႈၼႆႉ မီးၸဝ်ႈတီႈၸဝ်ႈတၢင်း တီႈဢၼ်ထွတ်ႈဢၼ်မျၢတ်ႈၼႆသေ ၸူဝ်ႈဢဝ်မေးၼၢင်းမၼ်းၵႂႃႇယွၼ်းသူး ယွၼ်းႁႂ်ႈလႆႈလုၵ်ႈၼႆလႄႈ ၶဝ်သွင်ၵေႃႉၵေႃႈ ဢွၼ်ၵၼ်ယွၼ်းသူးယူႇ ႁဵတ်းၸိူင်ႉၼၼ်ၶႃႈဢေႃႈ။ ၵေႃႉပဵၼ်ၽူဝ်မၼ်းၼၢင်း လႆႈငိၼ်းပိူၼ်ႈလဝ်ႈၵၼ်မႃးၼႆသေ မႃးယွၼ်းသူး ဢီႈသင်ပဵၼ်ဢၼ်ၼၼ်ႉၼႆလႄႈ ၸင်ႇႁွင်ႉဢဝ်မေးမၼ်းမႃးယွၼ်းသူး ပိူဝ်ႈတႃႇတေမီးလုၵ်ႈဢွၼ်ႇၼၼ်ႉၼႆယဝ်ႉ။ ၵမ်းၼၼ်ႉ မေးမၼ်းၵေႃႈပႃးတွင်ႉသေ ၶႃၵေႃႈယုမ်ႉယုမ်ႉယႃႉယူႇယဝ်ႉ။ ၵမ်းၼၼ်ႉ ၵိူတ်ႇဢွၵ်ႇမႃးသမ်ႉဢမ်ႇမိူၼ်ၼင်ႇၶႃယွၼ်းသူးဝႆႉလႄႈ တူဝ်လုၵ်ႈၶႃၵိူတ်ႇဢွၵ်ႇမႃးၼၼ်ႉ ပဵၼ်တူဝ်လမ်လမ် ဢမ်ႇမိူၼ်ၵူၼ်းထမ်ႇမတႃႇ ဢမ်ႇမိူၼ်ၵူၼ်းတီႈၵိူတ်ႇဢွၵ်ႇမႃးလႄႈ တူဝ်ၶၢဝ်ၼၼ်ႉၼႆၶႃႈဢေႃႈ။ မေးမၼ်းၵေႃႈ ႁႂ်ႈႁွပ်ႇဢဝ်လုၵ်ႈဢွၼ်ႇၼၼ်ႉသေ ဢွၵ်ႇၵႂႃႇ ႁဵတ်းႁႂ်ႈၵူၼ်းတင်းၼမ်တူၺ်းသေ မၢင်ၵေႃႉၵေႃႈဝႃႈ မၼ်းၼၢင်းမီးၽူဝ်မႂ်ႇႁႃႉ၊ မၢင်ၵေႃႉၵေႃႈဝႃႈ ပဵၼ်မီးဝူတ်ႈၵၢမ်ႇသင်လႄႈ ၵိူတ်ႇဢွၵ်ႇမႃးၸိူင်ႉၼႆၼႆသေ မၼ်းၼၢင်းမႃးၼၼ်ႉၼႄၽူဝ်မၼ်းၼၢင်းသေ ၶႃႈယႄႉၼမ်လႆႈယဝ်ႉ။ ၵူၼ်းၼႂ်းမူႇဝၢၼ်ႈၼႆႉၵေႃႈ မိူၼ်ၵၼ်ဝႃႈႁင်းၶႃႈ၊ မၢင်ၵေႃႉၵေႃႈဝႃႈ ၶႃႈမီးၽူဝ်မႂ်ႇ၊ မၢင်ၵေႃႉၵေႃႈဝႃႈ ၶႃႈမီးဝူတ်ႈၵၢမ်ႇၼႆ။ ၽူဝ်မၼ်းၵေႃႈလႆႈတွပ်ႇၵႂႃႇဝႃႈ ၶႂ်ႈယဝ်ႉဢိူဝ်ႈ ပိူၼ်ႈၶဝ်ဝႃႈလႄႈ လုၵ်ႈလၵ်းလုၵ်ႈႁဝ်းၼင်ႇ ပိူၼ်ႈၵေႃႈဢမ်ႇမႃးလဵင်ႉၸွႆႈၼင်ႇၵဝ်ႇ၊ လမ်ႁိုဝ်ၶၢဝ်ႁိုဝ်ၵေႃႈပဵၼ်လုၵ်ႈႁဝ်း ယင်းလီ မၼ်းၵိူတ်ႇဢွၵ်ႇမႃး တိၼ်မိုဝ်းၵေႃႈမီးမိူၼ်ပိူၼ်ႈယူႇ။ ၵူၺ်းၵႃႈဝႃႈ မေးမၼ်းတႄႉ ဢမ်ႇႁၢၼ်ႉၸႂ်လႃးလႃး ၶိုင်ဢဝ်လုၵ်ႈမၼ်းပွႆႇပႅတ်ႈလႄႈ ၵေႃႉဢၼ်ပဵၼ်ၽူဝ်မၼ်းၼၼ်ႉတႄႉ ဢမ်ႇယွမ်းလႃးလႃး ယွၼ်ႉပိူဝ်ႈဝႃႈ ပဵၼ်ၸိူင်ႉႁိုဝ်မႃးၼႆၵေႃႈ တိုၵ်ႉပဵၼ်လုၵ်ႈမၼ်းယူႇၼႆၶႃႈယဝ်ႉ။ ၵူၺ်းၵႃႈ ယူႇယူႇဝၼ်းၼိုင်ႈမႃး မေးမၼ်းၶိတ်းၽႅၼ်ၵၢၼ် ဢၼ်လၢၵ်ႇလၢႆးသေ ၵႂႃႇထၢမ်ပူႇသလႃႇလႄႈ ႁႂ်ႈယွၵ်ႇလႅၼ်ၽူဝ်မၼ်းဝႃႈ လုၵ်ႈၵေႃႉၼႆႉၵိူတ်ႇမႃး တေပဵၼ်ၽေးပဵၼ်တၢမ်ႇလႄႈ ပေႃးလဵင်ႉၼႆ တေၼႃႈႁိူၼ်းတေဢမ်ႇၶိုၼ်ႈလႄႈ ပဵၼ်ၸိူင်ႉၼၼ်ၼႆၶႃႈဢေႃႈ။ ၵမ်းၼၼ်ႉ မေးမၼ်းၵေႃႈ လႆႈၵႂႃႇယွၵ်ႇလႅၼ်ၽူဝ်မၼ်းသေဝႃႈ ၶႃႈႁၼ်ဝႆႉပူႇသလႃႇတီႈၼိုင်ႈဢိူဝ်ႈ၊ မႃးၼႆႁႃႉ ဢွၼ်ၵၼ်တူၺ်း။ သလႃႇၵေႃႉၼႆႉ မၼ်းၵတ်ႉၼႃႇ မၼ်းႁၼ်ၵမ်ႇၸတႃႇဝႆႉတၢင်းၼႃႈၵမ်းလဵဝ်ယဝ်ႉ။ ၵမ်းၼၼ်ႉ မေးမၼ်းၵေႃႈ လႆႈဢွၼ်ၽူဝ်မၼ်းသေ ၵႂႃႇတူၺ်းတီႈပူႇသလႃႇၼၼ်ႉ။ ပူႇသလႃႇၼၼ်ႉၵေႃႈ လႆႈတၵ်ႉၵႂႃႇဝႃႈ တူဝ်ဢွၼ်ႇၼႆႉ ၵိူတ်ႇမႃး မၼ်းတေႁဵတ်းႁႂ်ႈ လွင်ႈဢမ်ႇလီၶဝ်ႈမႃးၼႂ်းႁိူၼ်း ၶိူဝ်းသွင်ၵေႃႉဢိူဝ်ႈ ပေႃးၶိူဝ်းလဵင်ႉမၼ်းၼႆသေ ၵေႃႉပဵၼ်ၽူဝ်မၼ်းၼၼ်ႉၵေႃႈ တူၵ်းၸႂ်သေ ဢႃႈပၢၵ်ႇဝႆႉယူႇၼႆၶႃႈဢေႃႈ။ ၵူၺ်းၵႃႈဝႃႈ တင်းမူတ်းၼႆႉ ပဵၼ်လွၵ်းလၢႆး မေးၸႂ်ၵူတ်ႉမၼ်းၼၼ်ႉသေ ၵေႃႉပဵၼ်မေးၼၢင်းမၼ်းၼၼ်ႉၵေႃႈ ႁဵတ်းလဵၼ်ႈၵဵင်ႈ ၼႃႈႁုမ်ႇၼႃႈႁမ်းသေ မၢႆတူၺ်းၼႃႈၽူဝ်မၼ်းယူႇၼႆၶႃႈယဝ်ႉ။ ၵူၺ်းၵႃႈဝႃႈ ၽူဝ်မၼ်းတႄႉ ဢမ်ႇႁူႉဝႃႈ တင်းမူတ်းၼႆႉ ပဵၼ်လွၵ်းလၢႆးမေးမၼ်း တွၼ်ႈတႃႇတေဢဝ်လုၵ်ႈတူဝ်လမ်ၶႃသွင်ၵေႃႉၼၼ်ႉ ပွႆႇလွင်ႈပေႉၵႂႃႇၼႆၶႃႈယဝ်ႉ။ ၽႅၼ်ၵၢၼ်ၼၢင်းမေးၸႂ်ၵူတ်ႉမၼ်းၼၼ်ႉၵေႃႈ လႆႈဝႃႈ ပဵၼ်ဢၼ်ယဝ်ႉလီလႄႈ ၶႅမ်ႉလႅပ်ႈၼႆယဝ်ႉ။ ၵူၺ်းၵႃႈဝႃႈ လုၵ်ႈဢွၼ်ႇတႃလမ်လမ်ၼၼ်ႉ လႆႈလွင်ႈပေႉၵႂႃႇသေ ၵေႃႉပဵၼ်ပေႃႈတႄႉ တုၵ်ႉၸႂ်ၼၵ်းၸႂ်ယူႇသေတႃႉ ၵူၺ်းၵႃႈဢမ်ႇၸၢင်ႈႁိုဝ် ယူႇယူႇဝၼ်းၼိုင်ႈလႄႈ လွင်ႈပေႉမႃးတိၵ်းတိၵ်း လုၵ်ႈဢွၼ်ႇၼၼ်ႉၵေႃႈ မႃးထိုင်မူႇဝၢၼ်ႈတီႈၼိုင်ႈသေ လႆႈၵိုတ်းဝႆႉယူႇတီႈႁိမ်းထၢင်ႇၼမ်ႉၼၼ်ႉယူႇၵမ်းၼိုင်ႈၼႆၶႃႈယဝ်ႉ။ ယူႇယူႇၵမ်းၼိုင်ႈ ပူႇထဝ်ႈလႄႈၼၢႆးထဝ်ႈၼႆႉၵေႃႈ ပႆၶဝ်ႈမႃးႁိမ်းၶၢင်ႈၶၢင်ႈၼၼ်ႉသေ လႆႈႁၼ်လုၵ်ႈဢွၼ်ႇ တႃလမ်လမ်ဢွၼ်ႇ မီးယူႇႁိမ်းၶၢင်ႈၼမ်ႉၼၼ်ႉသေ ၶႃသွင်ၵေႃႉၵေႃႈ ဢမ်ႇမီးလုၵ်ႈမိူၼ်ၵၼ်လႄႈ ၶႃသွင်ၵေႃႉၵေႃႈ လႆႈၵဵပ်းဢဝ်လုၵ်ႈဢွၼ်ႇၼၼ်ႉဝႆႉယူႇၼႆၶႃႈယဝ်ႉ။ ဢိူဝ်ႈႁိူဝ်ႉ ဢၢႆႈတူဝ်လဵၵ်ႉ တေဝႃႈမႂ်းၵမ်ႇလီတႄႉလႄႈ မႂ်းၺႃးႁဝ်း လီယဝ်ႉဝႃႈ ၵဝ်တေၵဵပ်းလဵင်ႉမႂ်းၵူၺ်း။ လုၵ်ႈဢွၼ်ႇၵေႃႈ တႃလမ်လမ် တူၺ်းၼႃႈ ပူႇထဝ်ႈၼၢႆးထဝ်ႈၼၼ်ႉယူႇၼႆၶႃႈယဝ်ႉ။ ၵမ်းၼၼ်ႉ ၸၢႆးတူဝ်လမ်ၼၼ်ႉၵေႃႈ လႆႈၵေႃႉယႂ်ႇမႃးသေ ၸွႆႈၵၢၼ်ၸွႆႈငၢၼ်း ၸွႆႈၵၢၼ်ၼႃႈႁိူၼ်းတႃယေး ပူႇထဝ်ႈၼၢႆးထဝ်ႈၼၼ်ႉယူႇယဝ်ႉ။ မၼ်းၸၢႆးတူဝ်လမ်ၼႆသေတႃႉၵေႃႈ ၵူၺ်းၵႃႈဝႃႈ မၼ်းၸၢႆးၼႆႉ မီးတၢင်းၶတ်းၸႂ်လႄႈ ၽူၵ်ႇမၢၵ်ႇ မႆႉမၢၵ်ႇတွၵ်ႇ သမ်ႉပေႃးဢွၵ်ႇ ပဵၼ်ပုၵ်ႉပဵၼ်ႁၢင်ႈမႃး ၼႆၶႃႈယဝ်ႉ။ ၸၢႆးၼႆႉ ႁူႉၵုင်ႇမုၼ် ပေႃႈတင်းမႄႈလႄႈ ထိုင်ၶၢဝ်းၵၼ်ႇတေႃးမႃးၵေႃႈ ၵၼ်ႇတေႃးပေႃႈလႄႈတင်းမႄႈ။ မၼ်းၸၢႆးၼႆႉ ပိင်ႇၺႃႇၽၢႆ မီးတၢင်းႁူႉလၵ်းလႅမ် မေႃႁႆႇတိူင်ႇ မေႃပဝ်ႇပီႇလႄႈ ႁဵတ်းႁႂ်ႈၶုၼ်ႁေႃၶမ်း တီႈၼႂ်းမိူင်းၶဝ်ၼၼ်ႉ သမ်ႉပေႃးယွင်ႈဢၢမ်းမၼ်းၸၢႆးၵႂႃႇၵမ်းလဵဝ် ထွမ်ႇသဵင်ပီႇမၼ်းၸၢႆး ပေႃးဢမ်ႇဢိမ်ႇသေပွၵ်ႈ ၼႆၶႃႈယဝ်ႉ။ ၵမ်းၼၼ်ႉ လုၵ်ႈယိင်းၵေႃႉလဵၵ်ႉသုတ်း ၶုၼ်ႁေႃၶမ်းမႃးၼႆႉၵေႃႈ ႁဵတ်းႁႂ်ႈၸၢႆးတူဝ်လမ်ၼၼ်ႉ သမ်ႉပေႃးၵိူဝ်ႉဝႆႉၵႂႃႇၵမ်းလဵဝ် ပေႃးမဝ်းၸွမ်းတၢင်းႁၢင်ႈလီမၼ်းၼၢင်းၵမ်းလဵဝ် ၼႆၶႃႈယဝ်ႉ။ ယူႇယူႇၵမ်းၼိုင်ႈ မၼ်းၸၢႆးၵေႃႈ သွႆးမွၵ်ႇႁၢင်ႈလီလီသေ တေယိူင်းဢၢၼ်းၵႂႃႇပၼ် လုၵ်ႈယိင်းၸဝ်ႈႁေႃၶမ်းၼၼ်ႉသေ မၼ်းၸၢႆးၵေႃႈ လႆႈၵႂႃႇယိုၼ်ႈပၼ် တီႈလုၵ်ႈယိင်းၸဝ်ႈႁေႃၶမ်းၼၼ်ႉယူႇ ၼႆၶႃႈယဝ်ႉ။ လုၵ်ႈယိင်းၸဝ်ႈႁေႃၶမ်းၼၼ်ႉၵေႃႈ ပဵၼ်ၼၼ်ၸူမ်းသေ ထၢမ်ဝႃႈ ၽႂ်သွႆးမွၵ်ႇဢၼ်ၼႆႉလႃႇ ၼႆႉပႄႉမႃးႁၢင်ႈလီ ၼႆသေ ထိုင်မႃးၵၢင်ၶိုၼ်းၼိုင်ႈ ၶုၼ်ႁေႃၶမ်းၸႂ်ႉၸၢႆးတူဝ်လမ်ၼၼ်ႉ မႃးပဝ်ႇပီႇ ဢိုၼ်ၸဝ်ႈၶုၼ်ႁေႃၶမ်းၼၼ်ႉလပ်းသေ ၸၢႆးတူဝ်လမ်ၼၼ်ႉၵေႃႈ လႆႈမီးတၢင်းမူတ်းဢွၵ်ႇမႃး ၶႂ်ႈၵႂႃႇႁႃ လုၵ်ႈယိင်းၵေႃႉၶုၼ်ႁေႃၶမ်းသေ ၸွမ်းလူၺ်ႈတၢင်းလီမၼ်းၸၢႆးႁဵတ်းဝႆႉလႄႈ ၶုၼ်ၽီၶဝ် ၽၢၼ်ႇသၢင်းပၼ် ႁႂ်ႈတူဝ်လမ်မၼ်းၼၼ်ႉႁၢႆသေ ႁဵတ်းႁႂ်ႈတူဝ်ႁၢင်ႈလီမၼ်းၼၼ်ႉ ပေႃႇၶိုၼ်ႈမႃး ယဝ်ႉၵေႃႈ ၵႂႃႇႁႃလုၵ်ႈယိင်းၼၢင်းႁေႃၶမ်းၼၼ်ႉၵမ်းလဵဝ် ၼႆၶႃႈဢေႃႈ။ ၵမ်းၼၼ်ႉ မၼ်းၸၢႆးၵေႃႈ လႆႈႁၵ်ႉမႅၼ်ႈ လုၵ်ႈယိင်းၶုၼ်ႁေႃၶမ်းယဝ်ႉလႄႈ မၼ်းၸၢႆးၵေႃႈ ယွၼ်းႁႂ်ႈပေႃႈမႄႈမၼ်း ၵႂႃႇယွၼ်းတီႈၶုၼ်ႁေႃၶမ်းၼၼ်ႉၵမ်းလဵဝ် ၼႆၶႃႈဢေႃႈ။ ၵမ်းၼၼ်ႉ ပေႃႈမႄႈမၼ်းၸၢႆးၵေႃႈ လႆႈၵႂႃႇယွၼ်းၶေႃ တီႈၸဝ်ႈၶုၼ်ႁေႃၶမ်းသေ ၸဝ်ႈၶုၼ်ႁေႃၶမ်းၵေႃႈဝႃႈ ပေႃးၶႂ်ႈတႄႇၼႃႈႁိူၼ်းၸွမ်းလုၵ်ႈယိင်းၵဝ်ၶႃႈၵေႃႈ လူဝ်ႇလႆႈမီးငိုၼ်းမီးၶမ်းလႄႈ ၶုၼ်လႆႈငိုၼ်းၶုၼ်လႆႈၶမ်းမႃးၼႆ။ မၼ်းၸၢႆးၵေႃႈ ဝူၼ်ႉတၢင်းႁိုင်ဝႃႈ တေၵႂႃႇဢဝ်တီႈလႂ်ၼႆသေ ၵူၺ်းၵႃႈဝႃႈ မၼ်းၸၢႆးၼႆႉ ပဵၼ်ၶုၼ်ၽီမႃးတၢႆပဵၼ်လႄႈ ၶုၼ်ၽီၵေႃႈ လႆႈၽၢၼ်ႇသၢင်းပၼ် ၵူႈလႆႈငိုၼ်းၵူႈလႆႈၶမ်းသေ တင်းၵႅဝ်ႈသႅင်ငိုၼ်းၶမ်း မႃးယွၼ်းမႃးၶေႃ လုၵ်ႈယိင်းၶုၼ်ႁေႃၶမ်းၼၼ်ႉ ၼႆၶႃႈဢေႃႈ။ ၸၢႆးၵေႃႈ လႆႈၶိုၼ်ႈပဵၼ် လုၵ်ႈၶူၺ် ၸဝ်ႈႁေႃၶမ်းၼၼ်ႉၵမ်းလဵဝ် ယွၼ်ႉပိူဝ်ႈဝႃႈ မၼ်းၸၢႆးၵေႃႈႁၵ်ႉ မၼ်းၸၢႆးၵေႃႈ ၶွင်ႉၶၼ်ၸႂ်လွင်ႈၼိုင်ႈလႄႈ မၼ်းၸၢႆးၵေႃႈ လႆႈၵႂႃႇထၢမ်တီႈပေႃႈသိုပ်ႇမၼ်းၼၼ်ႉဝႃႈ ပေႃႈတီႈၵဵပ်းလဵင်ႉမၼ်းၼၼ်ႉဝႃႈ ၸွင်ႇပေႃႈလႄႈမႄႈ ႁူႉၸၵ်းပေႃႈတႄႉတႄႉမႄႈတႄႉတႄႉၶႃႈ ဝႃႈၶဝ်ယူႇတီႈလႂ်ႁိုဝ်။ ၵမ်းၼၼ်ႉ ပေႃႈၵဵပ်းမၼ်းၵေႃႈဝႃႈ လုၵ်ႈတေၵႂႃႇသူၼ်ၸႂ်ႁဵတ်းသင် ပေႃႈမႄႈတီႈဢၼ် ဢမ်ႇလဵင်ႉလူလုၵ်ႈလႄႈ ပႅတ်ႈလုၵ်ႈ ပႅတ်ႈလွၵ်ႇပႅတ်ႈလၢႆ ပႅတ်ႈလွင်ႈၼမ်ႉမႃး ႁဵတ်းၸိူင်ႉၼၼ် လုၵ်ႈဢမ်ႇထုၵ်ႇလီၵႂႃႇဝူၼ်ႉထိုင်ၶဝ် ၵူၼ်းၸႂ်မိူၵ်ႈ ၵူၼ်းၸႂ်ပၢပ်ႇၸိူင်ႉၼၼ်ၼႆသေ ၵူၺ်းၵႃႈဝႃႈ ၸၢႆးတူဝ်လမ်ၼၼ်ႉၵေႃႈ ဝူၼ်ႉဝႃႈ ပွႆႇပႅတ်ႈႁိုဝ် ဢမ်ႇပွႆႇပႅတ်ႈၼႆသေတႃႉၵေႃႈ ၸိူင်ႉႁိုဝ်ၵေႃႈ တိုၵ်ႉပဵၼ်ပေႃႈ တိုၵ်ႉပဵၼ်မႄႈလႄႈ မၼ်းၸၢႆးၼႆႉ ႁူႉၵုင်ႇပုၼ်ႈ ပေႃႈတင်းမႄႈမၼ်းၼႆၶႃႈယဝ်ႉ။ မၼ်းၸၢႆးၵေႃႈ လႆႈလၢတ်ႈၵႂႃႇဝႃႈ ၶႃႈၶႂ်ႈတွပ်ႇတႅၼ်း ၵုင်ႇမုၼ်ပေႃႈတင်းမႄႈ တီႈၵိူတ်ႇမႃးၼႆသေ ႁဵတ်းႁႂ်ႈပေႃႈၵဵပ်းမႄႈၵဵပ်းမၼ်းၼၼ်ႉၵေႃႈ ၸူမ်းသိူဝ်းယုမ်ႉဝႆႉယူႇၼႆၶႃႈယဝ်ႉ။ လုၵ်ႈၵေႃႉၼႆႉ မီးၼမ်ႉၸႂ်လႄႈ မဵတ်ႉတႃႇ ႁူႉၵုင်ႇမုၼ်ပေႃႈမႄႈတႄႉတႄႉၼႆသေ မၼ်းၸၢႆးၵေႃႈ ပဵၼ်ဢၼ်ၸူမ်းတႄႉ တီႈလႆႈႁၼ်ပေႃႈတႄႉမႄႈတႄႉမၼ်းၼႆၶႃႈဢေႃႈ။ ပေႃႈၵဵပ်းမႄႈၵဵပ်းမၼ်းၼၼ်ႉၵေႃႈ လႆႈၸွမ်းႁႃ ပေႃႈတႄႉမႄႈတႄႉပၼ် ၸၢႆးတူဝ်လမ်ၼၼ်ႉသေ လႄႈ တူဝ်လမ်ၼၼ်ႉၵေႃႈ လႆႈမႃးၶုပ်ႉၶဝ်ႇ ဝႆႈပေႃႈဝႆႈမႄႈ တီႈၵဵပ်းလဵင်ႉၼၼ်ႉသေ တေဢွၵ်ႇၶၢဝ်းတၢင်းၵႂႃႇႁႃ ပေႃႈတႄႉမႄႈတႄႉမၼ်းၸၢႆးၼႆၶႃႈဢေႃႈ။ ၶႃႈတေဢွၵ်ႇၵႂႃႇၶၢဝ်းတၢင်းၵႆလႄႈ ယွၼ်းႁႂ်ႈလုၵ်ႈလွတ်ႈၽေးသေၵမ်းၼႆသေ ပေႃႈၵဵပ်းမႄႈၵဵပ်းၵေႃႈ ဢွၵ်ႇမႃးၸုၵ်းသေ ပႂ်ႉတူၺ်းယူႇၼႆၶႃႈယဝ်ႉ။ ၵမ်းၼၼ်ႉ ၸၢႆးတူဝ်လမ်ၼၼ်ႉၵေႃႈ လႆႈမႃးႁၼ်ပေႃႈတႄႉမႄႈတႄႉမၼ်းသေ ၸၢႆးတူဝ်လမ်ၼၼ်ႉၵေႃႈ မႃးၵိုတ်းဝႆႉတီႈၼႃႈႁိူၼ်းၼၼ်ႉသေ ႁဵတ်းႁႂ်ႈပေႃႈမႄႈမၼ်းၸၢႆး ပေႃးတူၵ်းၸႂ်ၵႂႃႇ။ ယွၼ်ႉပိူဝ်ႈဝႃႈ မိူဝ်ႈၶႃသွင်ၵေႃႉ တေၸႃႉပွႆႇပႅတ်ႈၼၼ်ႉ ပဵၼ်ၸၢႆးတူဝ်လမ်လႄႈ ၽိဝ်ၼိူဝ်ႉဢမ်ႇၶၢဝ်ၸိူင်ႉၼႆလႄႈ ႁဵတ်းႁႂ်ႈပေႃႈမႄႈၵေႃႈ တူၵ်းၸႂ်ၼႆၶႃႈယဝ်ႉ။ ၵမ်းလိုၼ်းသုတ်း မႄႈမၼ်းၵေႃႈ လႆႈထၢမ်ၵႂႃႇဝႃႈ ၸၢႆးလုၵ်ႉတီႈလႂ်မႃးၼႆသေ မၼ်းၸၢႆးၵေႃႈ တွပ်ႇၵႂႃႇဝႃႈ ၸၢႆးပဵၼ်လုၵ်ႈၸၢႆးပေႃႈတင်းမႄႈ တီႈပွႆႇလွင်ႈၼမ်ႉၼႃႈၼၼ်ႉဢေႃႈ ၼႆသေ ႁဵတ်းႁႂ်ႈပေႃႈမႄႈမၼ်း တိူဝ်ႉဢူၵ်းတိူဝ်ႉၸႂ်ၵႂႃႇၵမ်းလဵဝ်ၼႆၶႃႈဢေႃႈ။ ပေႃႈမႄႈမၼ်းၵေႃႈ လႆႈလၢတ်ႈၵႂႃႇဝႃႈ လုၵ်ႈၵဝ်ပဵၼ်သီလမ် ဢမ်ႇၸႂ်ႈသီၶၢဝ်ၸိူင်ႉၼႆလူး ၼႆသေ ၵူၺ်းၵႃႈ ၵမ်းလိုၼ်းသုတ်းမႃး ပေႃႈမၼ်းႁူႉဝႃႈ တင်းမူတ်းၼႆႉ ပဵၼ်ၽႅၼ်ၵၢၼ်မေးၼၢင်းမၼ်းသေ ပဵၼ်ဢၼ်ၸႂ်လမ်သေတႃႉ ၵူၺ်းၵႃႈဝႃႈ ဢမ်ႇၸၢင်ႈဢဝ်ၶိုၼ်း ၼႆၶႃႈယဝ်ႉ။ တီႈၶႃသွင်ၵေႃႉ လႆႈႁဵတ်းၵႂႃႇ ၼႆၶႃႈယဝ်ႉ။ ၵူၺ်းၵႃႈဝႃႈ လုၵ်ႈၸၢႆးၶႃသွင်ၵေႃႉၼႆႉၵေႃႈ ဢမ်ႇၸင်းၼႆ ဢမ်ႇၸႂ်လမ်ၶႃ ယွၼ်ႉပိူဝ်ႈဝႃႈ ၸိူင်ႉႁိုဝ်ၼႆၵေႃႈ ပဵၼ်ပေႃႈပဵၼ်မႄႈၼႆၶႃႈယဝ်ႉ။ မႄႈမၼ်းၵေႃႈ လႆႈယွၼ်းၶႂၢင်ႉတီႈလုၵ်ႈၸၢႆးမၼ်းသေ ယွၼ်ႉပိူဝ်ႈဝႃႈ ယုမ်ႇၽိတ်းၵႂႃႇလႄႈ ၵူဝ်ပိူၼ်ႈဝႃႈ ၵူဝ်ပိူၼ်ႈသႄႉ ၵူဝ်ပိူၼ်ႈၼႄးလႄႈ ၸင်ႇလႆႈပွႆႇပႅတ်ႈလုၵ်ႈမၼ်း ၵႂႃႇၸွမ်းၼမ်ႉယူႇၼႆၶႃႈယဝ်ႉ။ ၵူၺ်းၵႃႈဝႃႈ လုၵ်ႈၸၢႆးမၼ်းၼၼ်ႉ ဢမ်ႇတွၼ်ႉၸႂ်လမ် ပေႃႈတင်းမႄႈတႄႉတႄႉမၼ်းသေပွၵ်ႈၼႆၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼႆသေ မၼ်းၸၢႆးၵေႃႈ လႆႈၶိုၼ်းပွၵ်ႈမိူဝ်း တီႈဝၢၼ်ႈမိူင်းတီႈမၼ်းယူႇၼၼ်ႉၼႆၶႃႈဢေႃႈ။ ပေႃႈမႄႈမၼ်းၼႆႉ သေလၢႆယူႇသေတႃႉၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ လႆႈယုမ်ႇၽိတ်းလႄႈ လႆႈႁဵတ်းၽိတ်းမႃးၼႆၶႃႈယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ် ပေႃႈမႄႈၵူႈၵေႃႉၼႆႉ ယႃႇပေပွႆႇပႅတ်ႈလုၵ်ႈၶႃႈ။ ၸိူင်ႉႁိုဝ် တိၼ်ပုတ်းမိုဝ်းပုတ်း ႁႃႉ တႃမွတ်ႇ ဢမ်ႇၼၼ်ၵေႃႈ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပဵၼ်လုၵ်ႈႁဝ်းယူႇၼႆၶႃႈဢေႃႈ။ ပဵၼ်သၢႆၼိူဝ်ႉလိူတ်ႈႁဝ်း ႁဝ်းၵိူတ်ႇၶဝ်ႈမႃး ႁဝ်းၵေႃႈလူဝ်ႇလႆႈႁၵ်ႉၶဝ် ဢမ်ႇထုၵ်ႇလီပွႆႇပိုၼ်ႉပွႆႇပႅတ်ႈလႄႈ ႁဵတ်းလွင်ႈဢမ်ႇလီၼိူဝ်လုၵ်ႈတီႈႁဝ်းၵိူတ်ႇမႃးၼၼ်ႉ ၵမ်းလိုၼ်းသုတ်းမႃး တေပဵၼ်ဝူတ်ႈၵၢမ်ႇသေ ၸွမ်းတၢင်းလင်ႁဝ်းမႃးယူႇၼႆၶႃႈဢေႃႈ။ တွၼ်ႈဢပုမ်ႇၸၢႆးတူဝ်လမ် လႆႈသုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ သင်ၸိူဝ်ႉဝႃႈ ၶႃႈလႆႈလၢတ်ႈၽိတ်းၵႂႃႇလႄႈ ဢမ်ႇထုၵ်ႇၸႂ်ၼႆ ယွၼ်းၼွမ်းလႄႈ ယွၼ်းၶႂၢင်ႉယူႇၼမ်ၼမ်ၶႃႈ။ တွၼ်ႈတႃႇပၼ်ႁႅင်းၸႂ်လႄႈ ပၼ်ႁႅင်းတွၼ်ႈတေမႃးၼၼ်ႉ ၶႅၼ်းတေႃႈ ၸွႆႈၵူတ်းလၢႆႉလႄႈ ၸွႆႈၵူတ်းတိတ်းတၢမ်းပၼ်ၽွင်ႈၶႃႈ။ မႂ်ႇသုင်ၵူႈၵေႃႉၶႃႈ။